မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းလၢတ်ႈယမ်ထိုင် သင်ၶၸဝ်ႈ လႄႈ ပတွင်ႇမီးၵႄႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တေၵဵပ်းဢဝ်ၶၢဝ်ႇ တီႈၸႄႈဝဵင်းတၢင်ႉယၢၼ်း မႃးတၢင်းၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ တီႈၸႄႈဝဵင်းတၢင်ႉယၢၼ်းၼႆႉ ၼႆၶႃႈၼေႃႈ မိူဝ်ႈလဵဝ်ၼႆႉ ၵူၼ်းလၵ်ႉၵူၼ်းၸူၼ် ၽူႈလၵ်ႉၵူၼ်းၸူၼ် လွင်ႈဢၼ်လၵ်ႉတိပ်းလၵ်ႉတွၵ်ႇ လၵ်ႉသွၵ်ႈႁိူၼ်းယေးပိူၼ်ႈၸိူဝ်းၼႆႉ ၼမ်ၽိူမ်ႉႁႅင်းၶိုၼ်ႈမႃးတိၵ်းတိၵ်းလႄႈ ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈယူႇယၢပ်ႇၵိၼ်ယၢပ်ႇ ယွၼ်ႉၽူႈလၵ်ႉၵူၼ်းၸူၼ် လွင်ႈယႃႈမဝ်းၵမ်ၸိူဝ်းၼၼ်ႉ ၼမ်လိူင်ႇၶိုၼ်ႈမႃးတႄႉတႄႉၶႃႈၼေႃႈ။ ၵွပ်ႈသင်လႄႈ ၶႃႈတေလၢတ်ႈၸိူင်ႉၼၼ်လႃႇၼႆ မိူဝ်ႈၼႂ်းဝၼ်းထီႉ 15 2 လိူၼ် ပီ 2026 ၼၼ်ႉ တီႈၸႄႈဝဵင်းတၢင်ႉယၢၼ်း မီးၽူႈလၵ်ႉၵူၼ်းၸူၼ် ၸုမ်းၼိုင်ႈ ၶဝ်ႈၵႂႃႇလၵ်ႉသွၵ်ႈတဝ် ၼႂ်းႁိူၼ်းၼႂ်းယေးပိူၼ်ႈသေ လႆႈၵႂႃႇ ဢီႈသင်လၢႆလၢႆတႄႉၵေႃႈ ဢမ်ႇႁူႉ လႆႈသုမ်းဝႆႉတင်းၼမ်။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတီႈၸိူဝ်းၼႆႉ ၽႂ်တေၼႄၽႂ် ၽႂ်တေဝႃႈႁင်းၽႂ် ဢၼ်ဝႃႈၼၼ်ႉ ႁဝ်းတေလႆႈမႃးထတ်းသၢင်ၵႂႃႇၸွမ်းၵၼ်လွႆးလွႆးၶႃႈ။ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ တေမီးယူႇသၢမ်ၸုမ်း၊ သၢမ်ၸုမ်းဢၼ်မီးဢႃႇၼႃႇသေပိူၼ်ႈၼႆႉ သမ်ႉပဵၼ်ၸုမ်းသိုၵ်းဝႃႉ UWSA သမ်ႉပဵၼ်ၸုမ်းသိုၵ်းဝႃႉ UWSA။ ၵမ်းၼႆႉ ဢၼ်မီးလွင်လူင်းမႃးထႅင်ႈၵေႃႈ ပဵၼ်သိုၵ်းမၢၼ်ႈၼႃႇၵမ်ႇ လႄႈ လွင်သၢမ်ၵေႃႈပဵၼ် သိုၵ်းၶူဝ်းၶဵဝ် SSPP။ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ် SSPP ၼႆႉတႄႉ ႁဝ်းဝႃႈ ဢဝ်ၸိုဝ်ႈသဵင်မၼ်းၵူၺ်းၶႃႈၼေႃႈ၊ ဢဝ်ၸိုဝ်ႈသဵင်မၼ်းၵူၺ်း ၵွပ်ႈပိူဝ်ႈဝႃႈ ပဵၼ်ၶႃႈၸႂ်ႉႁိမ်းတိၼ်ႁိမ်းမိုဝ်းပိူၼ်ႈၵူၺ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၼႂ်းၸႄႈဝဵင်းတၢင်ႉယၢၼ်းၼႆႉ မိူဝ်ႈဢွၼ်တၢင်းၼၼ်ႉ ပဵၼ်ဝၢၼ်ႈမူၼ်းၵူၼ်းၵိုၼ်း ပဵၼ်ဝဵင်းဢၼ်ပဵၼ်ဝၢၼ်ႈမူၼ်းၵူၼ်းၵိုၼ်းတႄႉတႄႉဝႃႈ။ ၵမ်းၼႆႉ ႁဵတ်းသင်လႄႈ ၼႂ်းသၢမ်ၸုမ်းၼႆႉ ဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ႁဵတ်းသင်လႄႈ ၽူႈလၵ်ႉၵူၼ်းၸူၼ်ၼႆႉ ၼမ်ႁႅင်းမႃးၵူႈဝၼ်းဝၼ်းလႃႇ၊ ၼမ်ႁႅင်းမႃးၵူႈဝၼ်းဝၼ်းလႃႇ။ ၼိုင်ႈ လွင်ႈဢၼ်ၶဝ်ႁဵတ်းယူႇၸိူဝ်းၼႆႉ ၼင်ႇႁိုဝ် ၵူၼ်းမိူင်းတေယူႇဢမ်ႇလႆႈ ၵူၼ်းမိူင်းတေပၢႆႈလႄႈ ၵူၼ်းမိူင်းတေသုၵ်ႉသၵ်ႉၼၼ်ႉၼႆ ၸုမ်းသိုၵ်းၵေႃႈပဵၼ်ၽူႈလၵ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၽၵ်းၵႃႈၵူၼ်းမိူင်းပဵၼ်ၵူၼ်းလၵ်ႉၶႃႈ။ ၵွပ်ႈပိူဝ်ႈလုၵ်ႈၼွင်ႉတပႄးၼၼ်ႉ သမ်ႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉလႄႈ ဢမ်ႇလႆႈၵိၼ်ဢိမ်ႇၵိၼ်တဵမ်လႄႈ ၸင်ႇလႆႈပဵၼ်ၽူႈလၵ်ႉၸၵ်ႉၶုတ်ႇႁဵတ်းၸိူင်ႉၼႆယူႇတိၵ်းတိၵ်း။ ဢၼ်လႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉယူႇတီႈတၢင်ႉယၢၼ်းၼႆႉ ဢမ်ႇၸႂ်ႈဝႃႈတီႈတၢင်ႉယၢၼ်းၼႆႉ မီးၸုမ်းၵျႃႉၽႅၼ်ႉၼေႃႈၶႃႈၼႃႇ၊ တိုၵ်ႉမီးပဵၼ်ႁူင်းဢၼ်ယႂ်ႇလူင် ပိူၼ်ႈယႃႉပႅတ်ႈတီႈလဝ်ႉၵႆႇယဝ်ႉၼႆ ၶိုၼ်းယၢႆႉမႃးယူႇတီႈၸႄႈဝဵင်းတၢင်ႉယၢၼ်း။ ၵူၺ်းၵႃႈ ဢမ်ႇလႆႈယူႇၼႂ်းဝဵင်းတၢင်ႉယၢၼ်းၶႃႈ၊ ယူႇၼႂ်းၶႅပ်ႇၸႄႈဝဵင်းတၢင်ႉယၢၼ်းၶႃႈ။ ပေႃးပီႈၼွင်ႉၶဝ် ၶႂ်ႈႁူႉၶႂ်ႈႁၼ် ပေႃးၼႆၸိုင် ၶဝ်ႈၵႂႃႇတူၺ်းၼႂ်း လၢဝ်ထဵမ် ႁိုဝ် လၢဝ်ပွမ်ၼၼ်ႉၶႃႈ ၼႃႇ၊ ၶဝ်ႈၵႂႃႇတူၺ်းၼႂ်းလၢဝ်ထဵမ် ႁိုဝ် လၢဝ်ပွမ်ၼၼ်ႉ ႁူင်းႁဵတ်းယႃႈမႃႉၵေႃႈတီႈၼၼ်ႈ၊ ႁူင်းၵျႃႉၽႅၼ်ႉၵေႃႈတီႈၼၼ်ႈ။ မိူဝ်ႈလဵဝ်ၼႆႉ တီႈလဝ်ႉၵႆႇၼႆႉ ဢဝ်ယႃႉပႅတ်ႈယဝ်ႉ။ ၵမ်းၼႆႉ ႁူင်းၵျႃႉၽႅၼ်ႉၼႆႉ ၶိုၼ်းမႃးယူႇတီႈၼႂ်းၸႄႈဝဵင်းတၢင်ႉယၢၼ်း။ ဢၼ်တီႈမႃးယူႇၼႂ်းၸႄႈဝဵင်းတၢင်ႉယၢၼ်းၼႆႉ ၵွပ်ႈသင်လႃႇၼႆ ဢၼ်တီႈပၢင်တေႃႇပၢင်လွင်းၵေႃႈတီႈၼၼ်ႈ၊ ဢၼ်တီႈႁူင်းႁဵတ်းဢွၵ်ႇယႃႈမႃႉ ယႃႈမဝ်းၵမ်ၵေႃႈတီႈၼၼ်ႈ၊ ႁူင်းၵျႃႉၽႅၼ်ႉၵေႃႈမီးတီႈၼၼ်ႈ။ မၼ်းပဵၼ်သၢမ်သုမ်လူင်ဝႆႉၶႃႈ ဢၼ်တီႈၼၼ်ႈ။ ၵွပ်ႈသင်လႄႈ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ၽူႈလၵ်ႉၸၵ်ႉၶုတ်ႇၼမ်ၼႃႇလႃႇၼႆ ဢၼ်ပဵၼ်ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ဢၼ်ယူႇပႃႈတႂ်ႈၵုမ်းၵမ်သိုၵ်းဝႃႉ သိုၵ်းမၢၼ်ႈ သိုၵ်း SSPP ၼၼ်ႉၼႆႉ ငိုၼ်းလိူၼ်ဢမ်ႇပေႃးၸႂ်ႉ ၵူၺ်းၵႃႈသမ်ႉၵႂႃႇလဵၼ်ႈတီႈဢၼ်ပဵၼ်ပၢင်တေႃႇပၢင်လွင်း တီႈဢၼ်ၶဝ်တင်ႈဝႆႉၼၼ်ႉၶႃႈၼႃႇ။ ၵမ်းၼႆႉ လွင်ႈပၢင်တေႃႇပၢင်လွင်းၼႆႉ လွင်ႈဢၼ်ပိူၼ်ႈဝႃႈ ၵႃႇသီႇၼူဝ်ႇ ႁိုဝ် တီႈလဵၼ်ႈၵၢၼ် တီႈတေႃႇတီႈလွင်းဢၼ်ယႂ်ႇလူင် ယူႇၼႂ်းၼႃႈတီႈဝႃႉလႄႈမၢၼ်ႈ SSPP ၶဝ်ၵုမ်းၵမ်ၶဝ် ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ပေႃးႁဝ်းမႃးၼႄး SSPP ၵူၺ်းၵေႃႈဢမ်ႇလႆႈ၊ ႁဝ်းမႃးၼႄးဝႃႉၵူၺ်းၵေႃႈဢမ်ႇလႆႈ၊ ႁဝ်းၼႄးမၢၼ်ႈၵူၺ်းၵေႃႈဢမ်ႇလႆႈ။ ၵမ်းၼႆႉ ၶဝ်သၢမ်ၸုမ်းၼႆႉ ႁူမ်ႈမိုဝ်းၵၼ်သေ ႁဵတ်းပၢႆးမၢၵ်ႈမီး ဢၼ်လွၵ်ႇလႅၼ်တႃၵူၼ်းမိူင်းၶႄႇ ဢၼ်လွၵ်ႇလႅၼ်တႃလူင်ပွင်ၸိုင်ႈၶႄႇယူႇ ၼႂ်းဝၼ်းမိူဝ်ႈၼႆႉ။ ဢၼ်ယၢမ်ႈသေပိူၼ်ႈ ၼႂ်းသၢမ်ၸုမ်းၼႆႉ သမ်ႉပဵၼ်ၸုမ်းၶူဝ်းၶဵဝ် SSPP ၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းသႄႉၶႃႈၼႃႇ လွင်ႈတႄႉမၼ်းၶႃႈၼႆႉ။ ၼႂ်းၸုမ်း SSPP ၼႆႉ ဢႃႇၼႃႇၶဝ်ၼၼ်ႉ ဝႆႉၸႂ်ႉၼိူဝ်ၵူၼ်းမိူင်းၵူၺ်း။ ၵူၺ်းၵႃႈ ၼႂ်းၸုမ်းသိုၵ်းၵူႈၸုမ်းၸုမ်းၼၼ်ႉၼႆႉ SSPP ဢမ်ႇလႆႈၸႂ်ႉဢႃႇၼႃႇတေႃႇၸုမ်းလႂ်ၶႃႈ၊ ဢမ်ႇလႆႈၸႂ်ႉဢႃႇၼႃႇတေႃႇၸုမ်းလႂ်ၶႃႈ။ ၵွပ်ႈပိူဝ်ႈ ၵၢၼ်ၸိူဝ်းၼႆႉၼၼ်ႉၼႆႉ မၼ်းပဵၼ်ၵၢၼ်ဢီႈသင်ၶႃႈလႃႇ၊ မၼ်းပဵၼ်ၵၢၼ်ဢၼ်တီႈ ႁဝ်းလႆႈႁၼ်တႂ်ႈတႃ ၵူၼ်းမိူင်းလႆႈယူႇတုၵ်ႉၶ ၵူၼ်းမိူင်းလႆႈၵိၼ်းၸႂ်မႃးယူႇတႃႇသေႇၼၼ်ႉလႄႈ ႁဝ်းၶႃႈၸင်ႇလႆႈဝႃႈ ႁဵတ်းသင်လႄႈ SSPP ၼၼ်ႉ ဢမ်ႇမီးဢႃႇၼႃႇလႃႇၼႆ။ SSPP မီးဢႃႇၼႃႇၼႆႉ ဢမ်ႇၸႂ်ႈ မီးဢႃႇၼႃႇၼိူဝ်ၵူၼ်းမိူင်းၵူၺ်းၶႃႈ။ ဢႃႇၼႃႇဢၼ်တႃႇတေၵႂႃႇ ၶႅင်ႇတႃႉတပ်ႉသိုၵ်းၼၼ်ႉ တပ်ႉသိုၵ်းၼႆႉၼႆႉ ဢမ်ႇမီးၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼႆႉၼႆႉ ဢၼ်တီႈၵူၼ်းသိုၵ်းၶဝ်ဢမ်ႇယူႇၼၼ်ႉၵေႃႈ တိုၵ်ႉၵဵပ်းၶဝ်ႈၵဵပ်းၶွၼ်ႇ ယွၼ်းငိုၼ်းလႄႈ ၵဵပ်းသိုၵ်း ဢထမ်ႇမတဵၵ်းတဵင်ၵူၼ်းမိူင်းယူႇၶဝ်။ ဢၼ်ၼႆႉ ပေႃးယွၼ်းသိုၵ်း ပေႃးၵဵပ်းသိုၵ်း ဢမ်ႇၸႂ်ႈၶႃႈ ဢမ်ႇလႆႈၼႆႉ ပေႃးထိုင်ဝၼ်းမၼ်းမႃးၼႆႉ ၶဝ်တေဢမ်ႇသႂ်ႇသိူဝ်ႈၶူဝ်းသိုၵ်းၼၼ်ႉ ၶဝ်ႈၵႂႃႇၶႃႈ။ ၶဝ်တေသႂ်ႇသိူဝ်ႈၶူဝ်း ၽၵ်းၵႃႇၵူၼ်းမိူင်း သႂ်ႇသိူဝ်ႈၶူဝ်းၵူၼ်းမိူင်းႁေ ၶဝ်ႈၵႂႃႇ တီႈၼႂ်းဝၢၼ်ႈၼၼ်ႉ ၵႂႃႇႁႃပူႇၵၢင်ႉပူႇၵႄႇ ၶီႇၼဵၵ်းတဵၵ်းတဵင် ဝိပ်ႇငႅၼ်း ပၼ်တၢမ်ႇတၢင်းၽိတ်းလႄႈ ၵႂႃႇမတ်ႉၺွပ်းမႃး ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈသႂ်ႇႁၢႆႉၶႃႈ၊ မၼ်းပဵၼ်လွင်ႈတႄႉၶႃႈဢေႃႈ။ ဢၼ်ၶဝ်ဝႃႈ RCSS လူင်းလၢႆးမိုဝ်းၵိုတ်းတိုၵ်း NCA ပဵၼ်ၶီႈၶႃႈမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA သမ်ႉပဵၼ်ၶီႈၶႃႈမၢၼ်ႈ ၶီႈၶႃႈဝႃႉၶဝ်ၼၼ်ႉ ဢၼ်လႂ်လီသေဢၼ်လႂ်ၼႆၶဝ် ၶႃႈၶႂ်ႈထၢမ်တူၺ်း။ ဢၼ်ဝႃႈပဵၼ်ၶီႈၶႃႈမၢၼ်ႈၼၼ်ႉ ၶဝ်ႁဵတ်းသင်ပၼ်မၢၼ်ႈၶႃႈ။ ၶဝ်ၵႂႃႇလႅၼ်ႈႁဵတ်းပၼ်ၵၢၼ်မၢၼ်ႈဢၼ်လႂ်ၶႃႈ။ ၶဝ်ႁဵတ်းၸွမ်းၶေႃႈၸီႉသင်ႇမၢၼ်ႈဢၼ်လႂ်ၶႃႈ။ လူင်းလၢႆးမိုဝ်း ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ၵမ်းၼႆႉ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆၼႆႉ ၵမ်းၼႆႉသမ်ႉတေဝႃႈ မႂ်းပဵၼ်ၸႂ်ၶူဝ်းလၢႆးလူင် မႂ်းပဵၼ်ၸႂ်ၸုမ်း လူင်းလၢႆးမိုဝ်းၵိုတ်းတိုၵ်း NCA။ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ဢမ်ႇၸႂ်ႈဝႃႈမီးၵူၼ်းၸၢဝ်းၶိူဝ်းလဵဝ်လႆႈႁပ်ႉၽွၼ်းလီမၼ်း။ ၸွင်ႇပီႈၼွင်ႉႁဝ်းပွင်ႇၸႂ်ၶႃႈ။ ဢမ်ႇမီးၵူၼ်းၸၢဝ်းၶိူဝ်းလဵဝ် ဢၼ်လႆႈႁပ်ႉၽွၼ်းလီမၼ်း။ ၵူၼ်းၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၼၼ်ႉ လႆႈႁပ်ႉၽွၼ်းလီၵူႈၸၢဝ်းၶိူဝ်းၶႃႈ။ ဢမ်ႇဝႃႈမၢၼ်ႈ ၵူႈၸၢဝ်းၶိူဝ်းၶႃႈ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၵူၼ်းမိူင်းလႆႈမီးသုၼ်ႇလႆႈသုၼ်ႇပဵၼ်ၶိုၼ်ႈမႃးဢိတ်းၼိုင်ႈ။ ဢၼ်မႃးယႃႉလႆႈ ဢၼ်မႃးယႃႉလွင်ႈတၢင်းသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၼၼ်ႉ သမ်ႉပဵၼ် ၼႂ်းၸဵတ်းၸုမ်း ဢူၺ်းလီပွတ်းႁွင်ႇ ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉၶႃႈ ဢၼ်မႃးယႃႉလွင်ႈ လႆႈၵတ်းယဵၼ်ၵူၼ်းမိူင်းလႄႈ လွင်ႈဢၼ်ၵူၼ်းမိူင်းၵႂႃႇမႃး ငၢႆႈလူမ်ၸႂ်ၼၼ်ႉၼႆႉ ပဵၼ်လုၵ်ႈၸုမ်း FPNCC ၼႂ်းၸဵတ်းၸုမ်းမိူင်းတႆးပွတ်းႁွင်ႇၶဝ် ဢမ်ႇၸႂ်ႈၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ၸဵတ်းၸုမ်းပွတ်းၸၢၼ်းၶႃႈ ၼႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ ၽႂ်ပဵၼ်ၵေႃႉယႃႉဝၢၼ်ႈမိူင်း ၽႂ်ပဵၼ်ၵေႃႉငိူဝ်ႈလႄႈၶၢႆၵိၼ်ဝၢၼ်ႈမိူင်းၼႆႉ ဢၼ်ၼႆႉတူၺ်းၵၼ်ၼႆႉၵေႃႈ ႁူႉၶႃႈ။ ဢၼ်တီႈပိူၼ်ႈၶႂ်ႈႁႂ်ႈမၼ်းၵတ်းယဵၼ်ၼႂ်းမိူင်းႁူမ်ႈတုမ်ၼႆႉၼႆႉ ၶဝ်ၸိူဝ်းၼႆႉၸႂ်ႉဢႃႇၼႃႇႁႃၵိၼ်ၶႃႈ။ ဢမ်ႇၸႂ်ႈဝႃႈ ၸႂ်ႉလွၵ်းလၢႆးဢုပ်ႉပိူင်ႇ တီႇမူဝ်ႇၶရေႇသီႇႁိုဝ် ပိူင်ၽႅတ်ႉတရႄႇႁႃၵိၼ် ၸႂ်ႉဢႃႇၼႃႇပိူင်ၵူၼ်းမိူၵ်ႈႁႃၵိၼ်ၶႃႈဢေႃႈ။ ၶဝ်တိုၼ်းၶႂ်ႈလႆႈလွင်ႈၵတ်းယဵၼ်ၶႃႈ ၶဝ်ၸိူဝ်းၼႆႉ။ ပေႃးဝႃႈၶဝ်ၶႂ်ႈလႆႈလွင်ႈၵတ်းယဵၼ် ပေႃးၼႆၸိုင် ဢဝ်ငၢႆႈငၢႆႈၵူၺ်း ယၢပ်ႇသေဢိတ်း။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ တႃႇတေလူင်းငမ်းယဵၼ် လူင်းလၢႆးမိုဝ်းၵိုတ်းတိုၵ်း NCA လႆႈၶၢဝ်းတၢင်း 10 ပီပၢႆ လႆႈၶၢဝ်းတၢင်း 10 ပီပၢႆ ဢၼ်တီႈလႆႈၵူၼ်းမိူင်းလႆႈၵႂႃႇလွတ်ႈလွတ်ႈလႅဝ်းလႅဝ်းမႃးၼႆႉ မၼ်းမီးၶၢဝ်းတၢင်းပီပၢႆၵူၺ်း။ ႁဵတ်းသင်လႆႈၶၢဝ်းတၢင်းပီပၢႆၼႆႉ ၵူၼ်းမိူင်း ႁူဝ်မိူင်းတၢင်းႁွင်ႇ တေႃႇထိုင်ႁူဝ်မိူင်းတၢင်းၸၢၼ်းၼႆႉ လႆႈၵႂႃႇလွတ်ႈလွတ်ႈလႅဝ်းလႅဝ်းၶႃႈလႃႈ။ ဢမ်ႇမီးၸုမ်းမၢၼ်ႈ ဢမ်ႇမီးၸုမ်းမၢၼ်ႈၼႃႈၵမ်ႇၶဝ် ၸွမ်းႁႄႉႁၢမ်ႈၼႂ်းၵူၼ်းမိူင်း။ ၵမ်းလိုၼ်းသုတ်းမႃး မၢၼ်ႈၼႃႈၵမ်ႇၼႆႉ ႁၼ်ဝႃႈ ဢေႃႈ ၵူၼ်းမိူင်းၼႆႉ ၵႂႃႇႁဵတ်းၸိူင်ႉၼႆၸိူင်ႉၼႆၼႆႉ ႁဝ်းတေဝၢင်းၵၢၼ်ပိူင်မိူင်းဢုပ်ႉပိူင်ႇ လွင်ႈၶီႇၼဵၵ်းတဵၵ်းတဵင်လႄႈ မိပ်ႇငႅၼ်းၸႂ်ႉဢႃႇၼႃႇ မိူၵ်ႈၼိူဝ်ၵူၼ်းမိူင်းၼၼ်ႉ တေယၢပ်ႇမႃးၼႆလႄႈ ၸင်ႇလႆႈၵႂႃႇႁူၺ်းသူၺ်းဢူၺ်းလီပွတ်းႁွင်ႇ ဢၼ်ပဵၼ်ဝႃႉ UWSA ပဵၼ်ႁူဝ်ၼႃႈမုၵ်ႉၸုမ်း ၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်းၼၼ်ႉသေ ၸုမ်းဢူၺ်းလီၸဵတ်းၸုမ်းပွတ်းႁွင်ႇၼၼ်ႉသေ ၶိုၼ်းတေႃႇတၢၼ်ႈ ၶိုၼ်းလုၵ်ႉၽိုၼ်ႉၸုမ်း RCSS လႄႈ ဢၼ်ယူႇပႃႈတႂ်ႈၶေႃႈၸီႉသင်ႇသိုၵ်းမၢၼ်ႈသေ ဢၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ဢၼ်ယူႇပႃႈတႂ်ႈၶေႃႈၸီႉသင်ႇသိုၵ်းမၢၼ်ႈၼၼ်ႉသေ ၶိုၼ်းတေႃႇတၢၼ်ႈလုၵ်ႉၽိုၼ်ႉတိုၵ်းယိုဝ်း RCSS မိူဝ်ႈၽွင်းၼၼ်ႉ ၸွင်ႇပီႈၼွင်ႉၶဝ်တွင်းၶႃႈၼႄႇ။ ဢၼ်ၼႆႉၶႃႈၼႃႇ ၵမ်းၼႆႉ ဢၼ်လႆႈလုၵ်ႉတိုၼ်ႇႁိုၼ်သၢၼ်ႈ ၶိုၼ်းလုၵ်ႉၽိုၼ်ႉ တိုၵ်းယိုဝ်း RCSS ၼၼ်ႉ ဢၼ်လီ ဢၼ်ၼႃႈလီဢၢႆသေပိူၼ်ႈၼၼ်ႉ သမ်ႉပႃးၸုမ်းသိုၵ်းတႆး SSPP ဢၼ်ၵူၼ်းလူင်ဝၢၼ်ႈႁႆးဝႃႈပဵၼ်တႆးၸႅတ်ႈ ဢၼ်ဝႃႈၼၼ်ႉ ၶိုၼ်းလုၵ်ႉၽိုၼ်ႉတိုၵ်းယိုဝ်း RCSS သမ်ႉဢမ်ႇယိုဝ်းမၢၼ်ႈၶဝ်။ ဢၼ်ၼႆႉပဵၼ်ဢၼ်လီဢၢႆသေပိူၼ်ႈ ၼႂ်းၵမ်ႇၽႃႇၼႆႉၶႃႈ လွင်ႈတႆးႁဝ်း။ ဢၼ်ၼႆႉပဵၼ်လွင်ႈလီဢၢႆသေပိူၼ်ႈ ၼႂ်းၵမ်ႇၽႃႇၼႆႉ လွင်ႈတႆးတူၵ်းတႅမ်ႇ ဢမ်ႇၸႂ်ႈၽၵ်းၵႃႈၵူၼ်းမိူင်းႁဵတ်းႁႂ်ႈမၼ်းတူၵ်းတႅမ်ႇ။ ဢၼ်ဝႃႈပဵၼ်ပႃႇတီႇၵၢၼ်မိူင်းလႄႈ ပႃႇတီႇတပ်ႉသိုၵ်းၼၼ်ႉ ႁဵတ်းႁႂ်ႈမၼ်းတူၵ်းတႅမ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈၵူၼ်းမိူင်းၶတ်းၶႂၢင် ဢမ်ႇၸႂ်ႈဝႃႈၵူၼ်းမိူင်းၼၼ်ႉ သၢၼ်ၶတ်းလႄႈ ဢမ်ႇၵမ်ႉထႅမ်တပ်ႉသိုၵ်း ဢမ်ႇၸႂ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၼ်းမိူင်းၵမ်ႉထႅမ်ပူႈလွင်ႈလွင်ႈၶႃႈ။ ဢၼ်ၵူၼ်းမိူင်းၵမ်ႉထႅမ်ပူႈလွင်ႈလွင်ႈၼၼ်ႉ တပ်ႉသိုၵ်းဢမ်ႇႁဵတ်းသင် ဢမ်ႇႁႄႉၵင်ႈပၼ်သင် ဢမ်ႇဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းဢီႈသင်သေဢိတ်းၶႃႈ။ ၸွင်ႇပွင်ႇၸႂ်ၶႃႈႁိုဝ် ၼႂ်းဝၼ်းမိူဝ်ႈၼႆႉ။ ပေႃးပိူင်ပဵၼ်ဢၼ်ၼႆႉၼၼ်ႉ ပိူင်ပဵၼ်ၵၢၼ်ဢုပ်ႉပိူင်ႇ ၸႂ်ႉဢႃႇၼႃႇၸူၼ်မိူၵ်ႈလိူင် မီးဢႃႇၼႃႇၼိူဝ်ၵူၼ်းမိူင်း။ ပေႃးပဵၼ်တပ်ႉသိုၵ်းသမ်ႉ ၽွမ်ႉတႃႇတေၸဵတ်ႉပၼ်သွၵ်းတိၼ်ပိူၼ်ႈယူႇတႃႇသေႇၼႆႉ ႁဵတ်းသိုၵ်းၼႆႉ ဝႆႉႁႄႉႁၢင်ႈမၼ်းၶႃႈ။ ဢမ်ႇလူဝ်ႇလႆႈဝႃႈႁဵတ်းသိုၵ်းၶႃႈ၊ ႁဵတ်းၸူၼ်ၸုမ်းမိူၵ်ႈလိူင်ၵူၺ်းၵေႃႈလီယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈလႆႈႁၼ် ဢၼ်ႁဝ်းၶႃႈလႆႈႁူႉ ၼႂ်းဝၼ်းမိူဝ်ႈၼႆႉ ဢၼ်ၸူႉႁွမ် ၸူႉဢဵၼ်ႁႅင်းႁွမ်သိုၵ်းသေ တႃႇတေတိုၵ်းၽူႈၶဵၼ်ၼၼ်ႉ ႁဝ်းမႃးထတ်းတူၺ်းၼႆႉ တေမီးယူႇၸုမ်းလဵဝ်ၵူၺ်း။ ၸုမ်းၼၼ်ႉ ၵဝ်ၶႃႈၵေႃႈ တေဢမ်ႇလၢတ်ႈၸိုဝ်ႈမၼ်း ၵွပ်ႈပိူဝ်ႈဝႃႈ ၽူႈၶဵၼ်မၼ်းၼၼ်ႉ မီးႁွပ်ႇတူဝ်မၼ်းဝႆႉၵူႈၽၢႆႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းဢၼ်တီႈဝႃႈ ၵတ်ႉၶႅၼ်ႇ လူင်းလႅၼ်ၼႆႉ ဢၼ်ဢမ်ႇလႆႈလူင်းလၢႆးမိုဝ်း ၵိုတ်းတိုၵ်း NCA ၼႂ်းဝၼ်းမိူဝ်ႈၼႆႉ ၵိုတ်းၸုမ်းလႂ် လုၵ်ႉၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ ဢမ်ႇၸႂ်ႈၶီႈၶႃႈ ဢမ်ႇလႆႈပဵၼ်ၶီႈၶႃႈမၢၼ်ႈၼၼ်ႉ ၵိုတ်းၸုမ်းလႂ်ၼႆႉ ၶိုၼ်းလၢတ်ႈတူၺ်းၶႃႈလူး။ ႁိူၼ်းၵူၼ်းႁိူၼ်းတႆး ႁိူၼ်းပေႃႈမႄႈပီႈၼွင်ႉၵူၼ်းမိူင်း ၵူႈၸၢဝ်းၶိူဝ်း ၼႂ်းမိူင်းတႆးပွတ်းႁွင်ႇ မိူဝ်ႈၵွၼ်ႇပူၼ်ႉပႃႈလင်မႃးၼႆႉ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဝၢၼ်ႈပီႈၼွင်ႉလွႆ ႁိူၼ်းပီႈၼွင်ႉလွႆၼႆႉ ပီႈၼွင်ႉလွႆၼႆႉ ဢၼ်ၶဝ်ႈမႃးၼႂ်းမိူင်းထႆးၼႆႉ ဢမ်ႇမီးၶႃႈ။ မိူဝ်ႈလဵဝ်ၼႆႉ ၸွတ်ႇသဵင်ႈၵႂႃႇၵူႈတီႈ မိူၼ်ပီႈၼွင်ႉတႆးႁဝ်းၶႃႈ။ သူတူၺ်းၶႃႈ ဢၼ်ပီႈၼွင်ႉလွႆမႃးယူႇၼမ်သေပိူၼ်ႈၼႆႉ တေပဵၼ်ၼႂ်း ၸႄႈဝဵင်းလမ်းပုၼ်း မိူင်းထႆးၼၼ်ႉ ၼမ်သေပိူၼ်ႈၶႃႈ ပီႈၼွင်ႉလွႆမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈ ပွတ်းၼႆႉၼႆႉ မၼ်းမီးသူၼ်ဢၼ်ႁဵတ်းသူၼ်လမ်းယႆးလႄႈ မီးတီႈလိၼ်ဢၼ်ၶၢႆ ၵႃႈၶၼ်ထုၵ်ႇလႄႈ ၶဝ်မႃးယူႇၼမ်ၶဝ် ၼႂ်းဝၼ်းမိူဝ်ႈၼႆႉ ၼႃႇ။ မိူၼ်ၸိူင်ႉၼင်ႇ ပွတ်းမိူင်းၽၢင်ၼႆႉ မီးပဵၼ်တီႈၶႃႈ ၸွမ်းသူၼ်သူမ်ႈၼႆႉ ပီႈၼွင်ႉလွႆ ၵမ်ႈပႃႈၼမ်ၶႃႈ မိူဝ်ႈလဵဝ်ၼႆႉ ၼႃႇ။ ၵွပ်ႈသင်လႄႈ ၶဝ်လႆႈပၢႆႈလႃႇ ၵွပ်ႈပိူဝ်ႈဝႃႈ ဢၼ်ဢမ်ႇလူင်းလၢႆးမိုဝ်းၵိုတ်းတိုၵ်း NCA ႁေ ဢၼ်ဝႃႈ ဢၼ်တိုၵ်းမၢၼ်ႈ ဢၼ်ယိုဝ်းမၢၼ်ႈ ဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉၶႃႈၼႃႇ။ ၵွပ်ႈသင်လႄႈ ၶဝ်ပၢႆႈၶႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈ ဢမ်ႇမီးၽွၼ်းလီ ပုၼ်ႈတႃႇၵူၼ်းမိူင်းလႄႈ ၶဝ်ၵေႃႈ ၸင်ႇလႆႈပၢႆႈၶဝ်။ ပီႈၼွင်ႉလွႆၼႆႉ ႁိူၼ်းၶဝ်ဢမ်ႇၶႅမ်ႉၶႃႈ၊ ၵူၺ်းၵႃႈ ပၢႆးမၢၵ်ႈမီးၶဝ်ၼႆႉ ဢမ်ႇတႅမ်ႇသေတႆးၶႃႈၼႃႇ။ ပီႈၼွင်ႉၶဝ်တူၺ်း ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉတႆး ႁဵတ်းႁိူၼ်းၶႅမ်ႉ ႁိူၼ်းတႅၵ်ႇဢုတ်ႇတႅၵ်ႇဝႃး ယၢင်ႇၼႆ ၼႂ်းမိူင်းတႆးပွတ်းႁွင်ႇၼႆႉ ၵမ်ႈၽွင်ႈလႆႈပႅတ်ႈ ၵႃႈၶၼ်လႆႈ ပိူၼ်ႈမိူဝ်းသိမ်းဢဝ်။ ဢၼ်သိမ်းဢဝ်ၼၼ်ႉ သမ်ႉပဵၼ်ၼႂ်းၸုမ်းတိုၵ်းတႆး ဢၼ်ဝႃႈပဵၼ်ၸုမ်းၶူဝ်းၶဵဝ် SSPP ၼၼ်ႉ မိူဝ်းသိမ်းဢဝ်ႁေ။ ၵမ်းၼႆႉ မိူဝ်းသိမ်းဢဝ်ယဝ်ႉ သမ်ႉဢဝ်ၶၢႆပၼ်လဝ်ႈပၢၼ်ႇၶႄႇ ဢၼ်ၵူၼ်းမီးငိုၼ်းၶဝ် မႃးယူႇပၵ်းသဝ်း။ ၵမ်းၼႆႉ ၸႃႉဢၼ်ႁဝ်းၼၼ်ႉ ၶဝ်သမ်ႉၼႄဝႃႈ ပဵၼ်ၵူၼ်းဢမ်ႇႁၵ်ႉၸိူဝ်ႉၸၢတ်ႈ ပဵၼ်ၵူၼ်းပႅတ်ႈလၢႆ ပဵၼ်ၵူၼ်းပႅတ်ႈဝၢၼ်ႈပႅတ်ႈမိူင်း ပဵၼ်ၵူၼ်းဢမ်ႇႁၵ်ႉၸိူဝ်ႉႁၵ်ႉၶိူဝ်းၼႆ ၶဝ်ၸင်ႇလႆႈဢဝ်ၶၢႆပၼ်ပိူၼ်ႈၸိူင်ႉၼႆ။ ၸွင်ႇလီဢၢႆတႅၼ်းၶဝ်ၶႃႈၼၼ်ႉ။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ လွင်ႈတႄႉၼၼ်ႉ လၢတ်ႈၼႄလုၵ်ႈၼွင်ႉတပႄးၽွင်ႈ၊ ပိုတ်ႇႁူပိုတ်ႇတႃပၼ်လုၵ်ႈၼွင်ႉတပႄး ႁႂ်ႈပဵၼ်ၵူၼ်းလႅတ်းၵူၼ်းသႅဝ်းၽွင်ႈ။ ဢမ်ႇၸႂ်ႈဝႃႈ လုၵ်ႈၼွင်ႉတပႄးၼၼ်ႉ ဢမ်ႇမီးၵူၼ်းလႅတ်းၵူၼ်းသႅဝ်း ဢမ်ႇမီးၵၢၼ်ပၢႆးပိၺ်ႇၺႃႇ ဢမ်ႇၸႂ်ႈၶႃႈ၊ မီးဢေႃႈ။ ၵူၺ်းၵႃႈ ၵူၼ်းလီၼၼ်ႉ မၼ်းတေဢမ်ႇပေႉၵူၼ်းၵႅၵ်ႉလႆႈဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ။ မၼ်းတေဢမ်ႇပေႉၵူၼ်းၵႅၵ်ႉလႆႈဢေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်လုၵ်ႉၽိုၼ်ႉတႆး မၼ်းထိုင်လႆႈၼႆႉ ၵွပ်ႈပိူဝ်ႈဝႃႈ မီးၸုမ်းတႆးငိူဝ်ႈၸုမ်းၼိုင်ႈသေ ႁဵတ်းၶီႈၶႃႈပိူၼ်ႈ ၵႂႃႇၸွမ်းပေႉၵိၼ်တႆးယူႇတိၵ်းတိၵ်းၼၼ်ႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈၸႄႈဝဵင်းတၢင်ႉယၢၼ်းၼႆႉ ၵူၼ်းလၵ်ႉၵူၼ်းၸူၼ်ၼမ်ၶိုၼ်ႈမႃးတႄႉတႄႉယဝ်ႉ။ မိူဝ်ႈၼႂ်းဝၼ်းထီႉ 15 2 လိူၼ် ပီ 2026 ၼၼ်ႉ ပိူၼ်ႈမႃးလၵ်ႉၶဝ်ႈႁိူၼ်းပီႈၼွင်ႉ ပွၵ်ႉသွင်ၶဝ် လႆႈၶမ်းၵႂႃႇႁူၵ်းၵျၢပ်ႈ လႆႈၶမ်းၵႂႃႇႁူၵ်းၵျၢပ်ႈ ငိုၼ်းသမ်ႉ 80 သႅၼ် 80 သႅၼ် 80 သႅၼ်ၼႆၶႃႈဝႃႈ။ လီၵူဝ်မႃးတိၵ်းတိၵ်းယဝ်ႉၶႃႈၼေႃႈ။ ၵၢပ်ႈပၢၼ်မိူင်းတေႃႈလဵဝ်ၼႆႉ ပဵၼ်ၸိူင်ႉႁိုဝ်ၶႃႈ။ ႁိူၼ်းႁဝ်း ၵူၺ်းၵႃႈ ပေႃးလၢတ်ႈလွင်ႈတႄႉၼႆ ၵူၼ်းလၵ်ႉၵူၼ်းၸူၼ်ၸိူဝ်းၼႆႉၼႆႉ ပေႃးဢမ်ႇၸႂ်ႈၸၢဝ်းၶိူဝ်းဝႃႉၼၼ်ႉ တိုၼ်းဢမ်ႇမီးၽႂ်ၺွပ်းလႆႈၶႃႈၼႃႇ၊ ဢမ်ႇမီးၽႂ်ၺွပ်းလႆႈၶႃႈ။ ၵွပ်ႈပိူဝ်ႈသင်လႄႈၼႆ ဢၼ်ၵႂႃႇ ဢၼ်ပိူၼ်ႈတေႁဵတ်းဝႃႈ ဢၼ်ပိူၼ်ႈတေလၢတ်ႈဝႃႈ ၸႃႉၼႆႉပဵၼ်ၽူႈလၵ်ႉၸၵ်ႉၶုတ်ႇၼႆၼႆႉ ပိူၼ်ႈတေၼႄဝႃႈပဵၼ်တႆးၼႆၶႃႈ။ ႁၼ်ယူႇၶႃႈၼႃႇ ဢၼ်ၺွပ်းဢဝ်လုၵ်ႈဢွၼ်ႇယိင်းၵႂႃႇႁွင်ႉဢဝ်ၵႃႈထူဝ်ႇတူဝ်ၼၼ်ႉၵေႃႈ တီႈတႄႉတႄႉၼၼ်ႉၼႆႉ လုၵ်ႈဢွၼ်ႇတႆးၸိူဝ်းၼႆႉ သိုၵ်းဝႃႉဢဝ်ၵႂႃႇႁဵတ်းသိုၵ်းၶဝ်ၶဝ်ၼၼ်ႉ ၵမ်းလိုၼ်းသုတ်းမႃး ဢဝ်ၸိုဝ်ႈသဵင်တႆးၼဝ်ႈ ဢဝ်ၸိုဝ်ႈသဵင်တႆးလူႉ။ ၵွပ်ႈပိူဝ်ႈဝႃႈ ပိူၼ်ႈႁူႉဝႃႈ တႆးၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ ဢမ်ႇမီးၵူၼ်းလႅတ်း ဢမ်ႇမီးၵူၼ်းလႅတ်း ဢမ်ႇမီးၵူၼ်းသႅဝ်းလႄႈ ဢမ်ႇမီးၽူႈဢွၼ်ႁူဝ် ဢၼ်ၵတ်ႉၶႅၼ်ႇ တႃႇတေႁတ်းထဵင်ပိူၼ်ႈၼႆ ပိူၼ်ႈၸင်ႇဢဝ်တၢင်းၽိတ်းၼၼ်ႉ မႃးလူင်းသႂ်ႇတီႈတႆးတိၵ်းတိၵ်း။ ၵမ်းၼႆႉ ပေႃးဢဝ်မႃးလူင်းသႂ်ႇတီႈတႆးၼႆ ၼႂ်းၼႃႈတီႈၸိူဝ်းၼၼ်ႉ သမ်ႉပဵၼ်ၼႂ်းၼႃႈတီႈ SSPP ၶဝ်ၵုမ်းၵမ်လႄႈ တၢင်းၽိတ်းၼၼ်ႉ တေပေႃႉသႂ်ႇၼႂ်းၸုမ်းၶူဝ်းၶဵဝ်ၵူၺ်း။ ၵူၼ်းမိူင်းလႃႇဝႃႈၵေႃႈ လီလႆႈၵူမ်ႈႁူဝ်ထွမ်ႇၵူၺ်း တေဢမ်ႇလႆႈတွပ်ႇလႆႈထဵင်သင်ယဝ်ႉ ၼႂ်းဝၼ်းမိူဝ်ႈၼႆႉၼႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ သွင်ႁူဝ်ၶေႃႈၶၢဝ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ဢၼ်ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ။ ဢဝ်မႃးထွမ်ႇၵႂႃႇၸွမ်းၵၼ်ၵွၼ်ႇ။ ဢၼ်ၼႆႉၶႃႈ TNLA လႄႈ MNDAA ၶိုၼ်းမီးပၼ်ႁႃ ၽိတ်းမေႃးပေႃႉထုပ်ႉၵၼ်ႁၢဝ်ႈႁႅင်း ထိုင်တီႈလႆႈပိုတ်းယိုဝ်းၵၼ် တီႈၵူတ်ႉၶၢႆ ဝၼ်းထီႉ 14 2 လိူၼ် ပီ 2026။ သိူဝ်ထိူၼ်ႇ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လၢတ်ႈဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ပူၼ်ႉပႅၼ်ၶဝ်ႈပၵ်းတပ်ႉ တီႈၼႂ်းဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇလႄႈ မိူဝ်ႈၶမ်ႈဝၼ်းထီႉ 13 တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ဢဝ်ႁႅင်းသိုၵ်းၶဝ်ႈႁေႃႈလိုပ်ႈဢွၵ်ႇလႄႈ ၵူၼ်းမိူင်းၵေႃႈမႆႈၸႂ်ဝႃႈ ၵူဝ်သွင်ၽၢႆႇပဵၼ်ပၢင်တိုၵ်းၵၼ် ဝႃႈၼႆ။ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ တင်းၵွင်ႈထၢႆႇ CCTV တီႈဢေႇသုတ်း ႁႃႈတီႈ ၼႂ်းဝဵင်းၵူတ်ႉၶၢႆ ဢၼ်သိုၵ်းတဢၢင်း TNLA ၵုမ်းၵမ် ပၼ်ၵၢၼ်ၽွင်းငမ်းၶဝ်ၼႃႇ ဝႆႉၼၼ်ႉလႄႈ ႁဵတ်းႁႂ်ႈသိုၵ်းတင်းသွင်ၽၢႆႇ လႆႈမီးလွင်ႈၶဵင်ႈၶႅင်ပဵၼ်မႃးၼႆယူႇယဝ်ႉ။ ၼွၵ်ႈလိူဝ်သေၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA ဢဵၼ်ႁႅင်းပၢၵ်ႇပၢႆ ပၵ်းတပ်ႉဝႆႉ သူၼ်မွၵ်ႇၵၢတ်ႇ ၵူတ်ႉၶၢႆ ႁူင်းႁေႃ မိူင်းႁူမ်ႈတုမ် ပီႇထွင်ႇၸူႉ ၶၢၼ်းမႃႉ လုမ်းမႄႈလႄႈလုၵ်ႈ လုမ်းၽၢႆႇၵၢၼ်ၵေႃႇသၢင်ႈ လုမ်းၽၢႆႇၵၢၼ်ၵေႃႇသၢင်ႈ လုမ်းၽၢႆႇၽုၵ်ႇသွမ်ႈ လုမ်းပွၵ်ႉမၢႆ 356 ၸိူဝ်းၼႆႉသေ သိုၵ်းလွႆ TNLA ဢဝ်ႁႅင်းသိုၵ်းၶဝ်ႈႁိပ်ႇ ႁေႃႈလိုပ်ႈ ၸႂ်ႉၶဝ်ၶိုၼ်ႈၵႃးသေ တေႃႉဢဝ်ၶဝ်သူင်ႇပၼ် သူင်ႇပၢင်ႇလႅင်း ပၢင်ႇလဵင်ႉဝူဝ်းၵႂၢႆး ဢၼ်မီးတၢင်းၽၢႆႇၼွၵ်ႈဝဵင်းၼၼ်ႉၼႆယဝ်ႉ။ လွင်ႈဢၼ်တင်းသွင်ၽၢႆႇၶဝ် ၽိုတ်ႉႁိပ်ႇႁိမ်ၼႃႈတီႈၵၼ်ၼၼ်ႉ ႁဵတ်းႁႂ်ႈသွင်ၽၢႆႇ လႆႈပဵၼ်လွင်ႈၽိတ်းမေႃး ပေႃႉထုပ်ႉၵၼ် ႁၢဝ်ႈႁႅင်းသေ ၵူၼ်းသိုၵ်းသွင်ၽၢႆႇ လႆႈမီးလွင်ႈမၢတ်ႇၸဵပ်း ၼင်ႇၵၼ်သေတႃႉ ၵူၼ်းတၢႆတႄႉ ဢမ်ႇမီးၼႆ ၵူၼ်းၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈလၢတ်ႈဝႃႈ ပေႃးၶမ်ႈမႃးၵေႃႈ သိုၵ်းတဢၢင်းၶဝ် မႃးၶွၼ်ႈၵၼ်တီႈႁိမ်းဢၼ်သိုၵ်းၵူဝ်းၵၢင်ႉၶဝ်ပၵ်းသဝ်းဝႆႉသေ ဢဝ်ၵွင်ႈထၢႆႇ CCTV ဢွၵ်ႇပႅတ်ႈ ၸဵမ်မိူဝ်ႈၶဝ်တေ ဢုပ်ႇၵုမ်ၵၼ် ၶၵ်ႉတွၼ်ႈဢွၼ်တၢင်းသုတ်းၼၼ်ႉ ပႆႇပဵၼ်သင်ၼင်ႇၵဝ်ႇ။ ၵူၺ်းၵႃႈ ၽိူဝ်ႇဝႃႈ ယၢမ်းၵၢင်ၶမ်ႈ 11 မူင်းပၢႆၼၼ်ႉ ၶဝ်တေ သဵင်ႁွင်ႉသႅၼ်ႇလႃႇ ၽိတ်းမေႃး ထဵင်ၵၼ်သေ လႆႈငိၼ်းသဵင်ၵွင်ႈ ယူႇ 15 ၵမ်းၼႆဢေႃႈ။ သိုၵ်းၵူဝ်းၵၢင်ႉ တေယိုဝ်းၸဝ်ႈၼႃႈတီႈပလိၵ်ႈတဢၢင်း TNLA ၵေႃႉၼိုင်ႈ တိူဝ်ႉၺႃးတီႈတိၼ်မၼ်းၼႆၶႃႈ။ ယဝ်ႉၵေႃႈ လႆႈငိၼ်းဝႃႈ ၽၢႆႇသိုၵ်းၵူဝ်းၵၢင်ႉၵေႃႈ ၺႃးသိုၵ်းလွႆ TNLA ပေႃႉထုပ်ႉ မၢတ်ႇၸဵပ်း ဢမ်ႇယွမ်းသွင်ၵေႃႉၼႆဢေႃႈ ဝႃႈၼႆ။ ယၢမ်းၵၢင်ၼႂ်မိူဝ်ႈၼႆႉ လႆႈႁၼ် တပ်ႉသိုၵ်း TNLA ပၵ်းသဝ်းဝႆႉ တီႈတပ်ႉပၢင်သဝ်း သိုၵ်းၵူဝ်းၵၢင်ႉ MNDAA ၶဝ်ယၢမ်ႈပၵ်းယူႇဝႆႉၼၼ်ႉ ယူႇၵူႈတီႈတီႈသေ လွင်ႈႁူမ်ႇလူမ်ႈၼႂ်းဝဵင်းၵေႃႈ လႆႈၶဵင်ႈၶႅင်မႃး ယဝ်ႉလႄႈ တပ်ႉသိုၵ်းၵူဝ်းၵၢင်ႉၶဝ်ၵေႃႈ ဢွၼ်ၵၼ် ၸူႉၶွၼ်ႈတုမ်ၵၼ် တီႈပၢင်လဵင်ႉဝူဝ်း ဢၼ်မီးတီႈၼွၵ်ႈဝဵင်းလႄႈ ၼႂ်းဝဵင်းသႅၼ်ဝီ ၸိူဝ်းၼႆႉ မီးၶၢဝ်ႇဢွၵ်ႇမႃးၼင်ႇၼႆ။ ယၢမ်းဝၢႆးဝၼ်း မိူဝ်ႈဝၼ်းထီႉ 14 ၽူႈၶၢၼ်ပၢၵ်ႇ TNLA လွႆယေႇဢူး လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ လႆႈၽိတ်းမေႃးၵၼ်တင်းၸုမ်းဢူၺ်းလီ MNDAA ၼႂ်းဝဵင်းၵူတ်ႉၶၢႆၼႆႉ ၸႂ်ႈယူႇဢေႃႈ ၸႂ်ႈယူႇၶႃႈ။ ၵၢင်ၼႂ်မိူဝ်ႈၼႆႉ ၽူႈၼမ်းသွင်ၽၢႆႇ တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ယူႇၼႆယဝ်ႉ။ တေႃႈလဵဝ်ၼႆႉ ၼင်ႇႁိုဝ်ပၼ်ႁႃ တေဢမ်ႇယႂ်ႇၶိုၼ်ႈမႃး တေဢမ်ႇယႂ်ႇၶိုၼ်ႈမႃးၼၼ်ႉ ပိူဝ်ႈတႃႇဢဝ်လွင်ႈ ႁူမ်ႇလူမ်ႈၵေႃႉႁၢၼ်ၶဝ် ၼႂ်းပိုၼ်ႉတီႈၼၼ်ႉ တင်းသွင်ၽၢႆႇ တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ယူႇ။ လွင်ႈၽိတ်းထဵင်ၵၼ် လွင်ႈၶဵင်ႈတႃႉၵၼ် ၸိူဝ်းၼႆႉ မၼ်းတေယဵၼ်ၵႂႃႇယူႇၵူၺ်း။ ၵူၼ်းပိုၼ်ႉတီႈၵေႃႈ ဢမ်ႇမီးလွင်ႈမႆႈၸႂ်သင် ဢမ်ႇတၼ်းႁႂ်ႈမီးငဝ်းလၢႆး လွင်ႈၶဵင်ႈၶႅင်ၼင်ႇၵဝ်ႇ။ တင်းသွင်ၽၢႆႇ တေၵုမ်းထိင်း လုၵ်ႈတပ်ႉပႃႈတႂ်ႈၽႂ်မၼ်းၵႂႃႇယူႇယဝ်ႉ ဝႃႈၼႆ။ ဝဵင်းၵူတ်ႉၶၢႆၼႆႉ လႆႈထုၵ်ႇသိုၵ်းလွႆ TNLA သိမ်းဢဝ် မိူဝ်ႈၼႂ်းဝၼ်းထီႉ 4 1 လိူၼ် ပီ 2024 ၽွင်း ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉသေ ဝၢႆးၼၼ်ႉ ဝူင်ႈၼိုင်ႈ ယွၼ်ႉသိုၵ်းၵူဝ်းၵၢင်ႉ MNDAA လႆႈပၵ်းသဝ်း တီႈလုမ်းႁွင်ႈၵၢၼ် ဌႃႇၼသႆႇယႃႇ လႄႈ ႁူင်းႁဵၼ်း ႁဵတ်းႁႂ်ႈ လႆႈပဵၼ်ပၼ်ႁႃၵၼ်မႃး ဢိတ်းဢွတ်း ၵမ်ႈၽွင်ႈသေတႃႉ လႆႈပၼ်ၶႂၢင်ႉပၵ်းတပ်ႉ တူင်ႉၼိုင်ၵႂႃႇမႃးသေတႃႉ ၽွမ်ႉၸႂ်ၵၼ်ဝႃႈ တေဢမ်ႇလႆႈႁဵတ်းသၢင်ႈပၼ်ၵၼ် ၽွင်းငမ်းဝႃႈၼႆ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 14 2 လိူၼ် ပီ 2026 ၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၽွၼ်းလီပုၼ်ႈတႃႇၽႂ်လႃႇၼႆ ပဵၼ်ၽွၼ်းလီပုၼ်ႈတႃႇ ဢၼ်တီႈၶဝ်လၢတ်ႈဝႃႈ ၵၢၼ်တီႈၶဝ်ႁဵတ်းယူႇၼႆႉ ပဵၼ်ၵၢၼ်ဢၼ်လမ်ႇလွင်ႈပုၼ်ႈတႃႇၸုမ်းသိုၵ်းၶဝ်။ ၵူၺ်းၵႃႈဝႃႈ ၵၢၼ်ၸုမ်းသိုၵ်းၶဝ်ၼၼ်ႉ မၼ်းပဵၼ်ၵၢၼ်ႁၵ်းလင်ၽႅၼ်ႇလိၼ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇလႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉလႄႈ ၼႂ်းၸုမ်းၶဝ်ၸိူဝ်းၼႆႉ တႃႇတေၶိုၼ်ႈယႂ်ႇႁုင်ႈႁိူင်း ဢၼ်ဝႃႈၼၼ်ႉ လိူဝ်သေလႆႈပဵၼ်ၸုမ်းၶီႈၶႃႈမၢၼ်ႈတင်းသွင်ၸုမ်း လႄႈ သီႇၸုမ်းပွတ်းႁွင်ႇ ဢၼ်ယူႇပႃႈတႂ်ႈၶီႈၶႃႈမၢၼ်ႈယူႇၼၼ်ႉ တေဢမ်ႇၸၢင်ႈႁဵတ်းႁိုဝ်ၶိုၼ်ႈယႂ်ႇမႃး။ ဢၼ်ၶိုၼ်ႈယႂ်ႇၵေႃႈ တေလႆႈၶိုၼ်ႈယႂ်ႇၼႂ်းၼႃႈတီႈဢၼ်ၶဝ်ဢုပ်ႉပိူင်ႇၵုမ်းၵမ်ဝႆႉဢိတ်းဢွတ်းၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ ဢၼ်ဝႃႈၼၼ်ႉ ပဵၼ်မႃးလွင်ႈၽွမ်ႉႁူမ်ႈႁႃႉ ဢမ်ႇၼၼ် ၵၢၼ်တီႈၶဝ်ပဵၼ် ၶီႈၶႃႈၸုမ်းသိုၵ်းမၢၼ်ႈၼၼ်ႉ ႁဝ်းၶႃႈတေႁူႉၸွမ်းၵၼ်ယူႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဢၼ် ၸုမ်းသိုၵ်းမိူၵ်ႈ ၸုမ်းသိုၵ်းလိူင် ၸုမ်းသိုၵ်းဢမ်ႇႁၵ်ႉၵူၼ်းမိူင်းလႄႈ ၸင်ႇလႆႈပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၵၢၼ်ႁူမ်ႇလူမ်ႈၵူၼ်းမိူင်းၶဝ်ဢမ်ႇမီး၊ လွင်ႈဢၼ်ၸီးၵိၼ်ၸုၵ်ႇၵိၼ်ၼိူဝ်ႉလိူတ်ႈၵူၼ်းမိူင်းသမ်ႉ မီးဝႆႉယူႇတႃႇသေႇၼႆလႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ၸႂ်ဢမ်ႇလီ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇငဝ်းလႅင်းႁုၼ်ႈမႂ်ႇ လႆႈဢဝ်တၢင်ႇၶၢဝ်ႇႁူဝ်ၼိုင်ႈၵူၺ်းလႄႈ ဝၼ်းတၢင်းၼႃႈ ဝၼ်းတၢင်းၼႃႈ တေဢဝ်မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၵေႃႈထႅင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်ၶၢဝ်းယၢမ်းဢၼ်လီ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေလႆႈပွင်ႇၸႂ်ၵၢၼ်သိုၵ်းၵၢၼ်မိူင်းမႃးတိၵ်းတိၵ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလီၵမ်ႉထႅမ်ပၼ်ႁႅင်း ၽူႈဢွၼ်ႁူဝ်တႆးဢၼ်ၵတ်ႉၶႅၼ်ႇ ၽူႈဢွၼ်ႁူဝ်တႆးဢၼ်လီယုၵ်ႉယွင်ႈ ဢၼ်လီဢဝ်ၵုင်ႇမုၼ်ၼၼ်ႉတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လီဢဝ်ၵုင်ႇမုၼ်ၼႆႉ ဢမ်ႇၸႂ်ႈဝႃႈဢဝ်ၵုင်ႇမုၼ်ၵူၼ်းၽိတ်းၶႃႈ၊ လူဝ်ႇလႆႈဢဝ်ၵုင်ႇမုၼ်ၵူၼ်း လူဝ်ႇလႆႈဢဝ်ၵုင်ႇမုၼ်ၵူၼ်းဢၼ်မီးတၢင်းႁူႉ ပၢႆးပိင်ႇၺႃႇလႄႈ ဢီးလူပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူင်ႉၼၼ်ၶႃႈ။ မိူၼ်ၸိူင်ႉၼင်ႇ ၵဝ်ၶႃႈတေမႃးယုၵ်ႉၼႄတူဝ်ယၢင်ႇ မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ မၼ်းၸဝ်ႈဢမ်ႇယၢမ်ႈၸႅၵ်ႇၽႄၸၢဝ်းၶိူဝ်း ဢမ်ႇယၢမ်ႈၵႂႃႇၽိုတ်ႉတိုၵ်းၸုမ်းၼၼ်ႉၸုမ်းၼႆႉ ဢၼ်တၢင်းသေပွၵ်ႈ။ ၵမ်းလိုၼ်းသုတ်းမႃး ထုၵ်ႇၸုမ်းၸၢဝ်းၶိူဝ်းႁၵ်းလင်မၼ်းႁေ ဢမ်ႇၵႃး သမ်ႉပႃးထႅင်ႈၸုမ်းၶူဝ်းၶဵဝ် SSPP ၼႆႉ ႁၵ်းလင်လႄႈ ႁၵ်းလင်ပေႃႈမႄႈပီႈၼွင်ႉၵူၼ်းမိူင်းတႆးသေဢမ်ႇၵႃး ႁၵ်းလင်ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းသေဢမ်ႇၵႃး ႁၵ်းလင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈမႃးၵေႃႈ ပီယၢဝ်းၶၢဝ်းႁိုင်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉ မၼ်းဢမ်ႇထိုင်လႂ် ၵွပ်ႈပိူဝ်ႈဝႃႈ မၼ်းမီးၼွၼ်ၼႂ်းၼိူဝ်ႉ မၼ်းပဵၼ်ၽိူဝ်ႉၼႂ်းႁိူၼ်း ဢၼ်ႁဝ်းၶႃႈလဵင်ႉၶဝ်ႈၶဝ်ဝႆႉယူႇၵူႈဝၼ်း။ ဢၼ်ၶဝ်ၶႂ်ႈၵိၼ်ၼိူဝ်ႉၵေႃႈ ႁဝ်းလူဝ်ႇလႆႈလဵင်ႉၶဝ်ၼိူဝ်ႉ၊ ဢၼ်ၶဝ်ၶႂ်ႈၵိၼ်သင် ႁဝ်းလူဝ်ႇလႆႈလဵင်ႉၼၼ်ႉ ပဵၼ်ၽိူဝ်ႉၸုမ်းၼႆႉၵမ်းလဵဝ်ၶႃႈယဝ်ႉ။ ပဵၼ်ၽိူဝ်ႉၸုမ်းဢၼ်သႂ်ႇသိူဝ်ႈၶူဝ်းၶဵဝ်ၼၼ်ႉၵမ်းလဵဝ်ၶႃႈယဝ်ႉၼႆ ထွမ်ႇၵႂႃႇလီလီၼႆ ၶိုၼ်းဝူၼ်ႉတူၺ်း ၸွင်ႇၸႂ်ႈမိူၼ်ၸိူင်ႉၼင်ႇၶႃႈႁဝ်းၸၢႆးဝၼ်းဝႃႈၼႆၼႄႇ ၶိုၼ်းဝူၼ်ႉတူၺ်းၶႃႈၼႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။